မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်ၶႃႈ မႃးႁူပ်ႉထူပ်းၵၼ်တင်းၶႃႈ သမ်ႇၽႃႇ သၢၼ်ႇၼႆႉတီႈၼႆႈၶႃႈၼေႃႈ။ ဢၼ်မိူဝ်ႈၼႆႉၵေႃႈ တေမႃးႁဵတ်းၼႄလၢႆး ထွမ်ႇၽဵင်းၼိူဝ်ယူႇထုပ်ႉ ဢၼ် ပိၵ်ႉၼႃႈၸေႃးႁေ ထွမ်ႇၵေႃႈလႆႈၼႆၶႃႈၼေႃႈ။ ထွမ်ႇၽဵင်းၼိူဝ်ယူႇထုပ်ႉ ပိၵ်ႉၼႃႈၸေႃးသေ ထွမ်ႇၵေႃႈလႆႈၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်း ႁဝ်းတေလႆႈၶဝ်ႈၵႂႃႇၼႂ်း ၵူးၵိူဝ်ႇၶရူမ်းၶႃႈၼေႃႈ။ ၶဝ်ႈၵႂႃႇတႅမ်ႈဝႃႈ ႁိုဝ် ၶဝ်ႈၵႂႃႇတႅမ်ႈဝႃႈ ယူႇထုပ်ႉ ၼႆၶႃႈၼေႃႈ။ ဝႃႈ youtube.com ယဝ်ႉၵေႃႈ ၶဝ်ႈမႃးတီႈသၢမ်ၶိတ်ႇတၢင်းၼိူဝ်ၼႆႉၶႃႈၼႃႈ။ ယဝ်ႉၵေႃႈ လူင်းမႃးတၢင်းတႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ဝႄႇသျိၼ်ႇထႅပ်ႉထွပ်ႉၼႆႉၶႃႈၼေႃႈ။ ဝႅပ်ႉသၢႆႉ ဝႄႇသျိၼ်ႇထႅပ်ႉထွပ်ႉၼႆႉၶႃႈ မႃးၶိတ်ႇပၼ်ၵၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တေၶိုၼ်ႈမႃးၼၼ်ႉၼႆႉၶႃႈၼႃႈ။ ပႆၵွၼ်ႇၼိုင်ႈၶႃႈ ၵွပ်ႈပိူဝ်ႈဝႃႈ မၼ်းၼႅတ်ႉမၼ်းဢမ်ႇပေႃးႁႅင်းၼႆၶႃႈၼေႃႈ။ ႁဝ်းမႃးထွမ်ႇတူၺ်းၵႂၢမ်းဢၼ်ႁဝ်းၵျိူၵ်ႈၼႆၶႃႈၼေႃႈ။ ၽဵင်းၵႂၢမ်းတႆး တေမႃးထွမ်ႇတူၺ်းၵႂၢမ်းဢၼ်ၼႆႉၶႃႈၼေႃႈ။ ၽၢၵ်ႇထိုင်မၢဝ်ႇၵျွၵ်ႉမႄးၼႆၶႃႈၼေႃႈ။ ပီႈၸၢႆးၶိူဝ်းႁၢၼ်ႁဝ်းၶႃႈ ပၼ်ႁႅင်းႁူတႃႇသေႇၶႃႈ။ မႂ်ႇသုင်ၶႃႈ တူဝ်ပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉၶွပ်ႉသၶရၢႆႉပၼ်လႄႈ ၾိင်ႈလမ်လမ်ၼၼ်ႉ တေ ၸၢင်ႈ မၼ်းတေၶိုၼ်ႈမႃး ယိၼ်းၸူမ်းၶွပ်ႈၸႂ် ႁႂ်ႈႁဝ်းလူတ်ႇၼႃႈၸေႃးလူင်းမႃးၼႆ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼေႃႈ။ ပဵၼ်ၼႆၵၼ်ၼႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းတေမီးလိၵ်ႈၵသိတ်ႉၶႃႈၼေႃႈ။ ၼႆႉၶႃႈၼႃႇ ၼႆႉၶႃႈၼႃႇ။ ႁဝ်းၶႂ်ႈထွမ်ႇၽဵင်းၼႂ်းယူႇထုပ်ႉ ၼႆႉၵေႃႈ ႁဝ်းႁဵတ်းၼႆၶႃႈၼေႃႈ။ ၼႆႉၵေႃႈ ႁဝ်းဢွၵ်ႇၼႃႈၸေႃးႁဵတ်းၼႆၵေႃႈ မၼ်းတေထွမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႃႈၼၼ်ႉၼႆၶႃႈ။ ဢဝ်ၶိုၼ်ႈၼႆၵေႃႈ ၶိုၼ်ႈမႃးၵူတ်းလၢႆႉ လႅၵ်ႉလၢႆႉ လႅၵ်ႉသျႄး လႅၵ်ႉသပ်ႉသၶရၢႆႉ ၵၼ်ၶႃႈ။